ပီႈၼွင်ႉ ပွတ်းႁွင်ႇ မိူင်းပေႃႈ တင်းမိူင်းၵူမ်း ဝၢၼ်ႈၼွင်ပုၼ်ႉၼေႃႈ။ ပွင်ႉၶၢင်ႁၢဝ်ႈႁႅင်းၼႆဝႃႇ။ မိူဝ်ႈတၢင်းၼႆႉ ပဵၼ်ယူႇၼႂ်းၵုမ်းၵမ် KIO KIA ပဵၼ်သိုၵ်းၶၢင်ဢၼ်ၼၼ်ႉၼေႃႈ။ ၵမ်းၼႆႉ MNDAA ၵူဝ်းၵၢင်ႉၼႆႉသမ်ႉ မႃးလိုပ်ႈပႅတ်ႈသိုၵ်းမၢၼ်ႈ။ ၵမ်းၼႆႉသမ်ႉ ၶဝ်ဢမ်ႇၶႅင်တေႃႇၵၼ် သမ်ႉၶႂ်ႈၼႄးမိူဝ်းၼႄးၵဝ် ပဵၼ်ၼႃႈတီႈၵဝ် ၼႃႈတီႈမႂ်းၼႆ မၼ်းၶႂ်ႈ သမ်ႉၶႂ်ႈၽိတ်းၵၼ်။ ၵမ်းၼႆႉ ၵူၼ်းမိူင်းဢၼ်ယူႇၼႂ်းၵႄႈၵၢင်ၼႆႉသမ်ႉ ၶၼ်ၸႂ်ၼႃႇၼႆဝႃႇ။ ၶဝ်ယၢမ်ႈတုၵ်းယွၼ်းမႃးတီႈ SSPP ပႃႇတီႇမႂ်ႇသုင်ၸိုင်ႈတႆး သွင်သၢမ်ပွၵ်ႈယဝ်ႉၼႆဝႃႇ။ ၵူၺ်းၵႃႈ ဢမ်ႇမီးၽႂ်ၵႂႃႇၸွႆႈၵႄႈလိတ်ႈပၼ်ႁႃပၼ်ၶဝ်ၼႆဝႃႇ ၸိူင်ႉၼၼ်။ ပဵၼ်မိူင်းတႆးပွတ်းႁွင်ႇၼႆႉၼႃႇ ပဵၼ်ၼႃႈတီႈပွတ်းႁွင်ႇ ဢၼ်ၸဝ်ႈသူႉယၢမ်ႈလၢတ်ႈဝႃႈ တေဢဝ်ပုၼ်ႈၽွၼ်းမၼ်းၼႃႇ။ ၵူၼ်းမိူင်းပွင်ႉၶၢင်ႁၢဝ်ႈႁႅင်း ၶၼ်ၸႂ်ၶၼ်ၶေႃးယူႇ ၵမ်ႈၸုမ်ႈမႃး ၵမ်ႈၸုမ်ႈမႃးထၢင်ႇထိူမ်ယုင်ႈယုင်ႈ ၵမ်ႈၸုမ်ႈမႃးယုင်ႈယုင်ႈ ႁၢမ်ႈပဵၼ်ၸႂ်ၽၢႆႇလႂ်ၼႆ တဵၵ်းၵၼ် ၵူၼ်းယူႇၵူၼ်းမိူင်းၼႆႉ ဢမ်ႇမီးၵွင်ႉမီးႁႅၼ်ႇသင်လူး။ ဢၼ်ႁဵတ်းၵိၼ်ၵၢၼ်ၸိူဝ်းၼႆႉၵေႃႈ တုၵ်ႉၶၶၼ်ၸႂ်ၼႃႇၼႆဝႃႇ။ ဢဝ်ပွင်ႉၶၢင်မႃး ႁဵတ်းသင် တပ်ႉသိုၵ်းတႆးႁဝ်းၼႆႉ မႃးတူၺ်းထိုင်ပၼ်ဢိတ်းတႄႉ ၵူၼ်းမိူင်းႁဝ်းတုၵ်ႉၶၼႆႉ ပွႆႇပႅတ်ႈႁဝ်းၼႆဝႃႇ။ မိူဝ်ႈတၢင်းၵေႃႈ ၶႅၼ်ၶူဝ်းလၢႆးၼႆႉ ၶဝ်ပွင်ႉမႃး ယၢမ်းၶႅၼ်ၶူဝ်းလၢႆး မိူဝ်ႈၶူဝ်းလၢႆးမႃးပွတ်းႁွင်ႇၼႆႉ ၼႆဝႃႈၼႆၵေႃႈ တင်း ထီႇပေႃႉ ၵျွၵ်ႉမဵဝ်း ၼွင်ၶဵဝ် ၸိူဝ်းၼႆႉၵေႃႈ ၶဝ်ပွင်ႉၶၢင်မႃးၼႆဝႃႇ။ ၵမ်း ၸုမ်းၼႆႉမႃးယွၼ်းယူႇ ၸုမ်းၼႆႉမႃးယွၼ်းယူႇၼႆဝႃႇ။ ၸိုင်သိုၵ်းတႆးႁဝ်း သမ်ႉမႃးၵႅတ်ႇၶႄယၢင်ႈပၼ်ၼႆဝႃႇ။ ဢၼ်ၼႆႉ ၽၢၵ်ႇထိုင်ၸုမ်း SSPP ၼိုင်ႈၼေႃႈ။ ဝႃႈ ဢၼ်သူယၢမ်ႈလၢတ်ႈဢီႈသင် ၸဝ်ႈသူႉ ၸဝ်ႈႁၢၼ်ၸၢႆးသူယၢမ်ႈလၢတ်ႈ ပုၼ်ႈၽွၼ်းပွတ်းႁွင်ႇၼၼ်ႉၵေႃႈ ပေႃးတွင်းၵႂၢမ်းတူဝ်ၵဝ်ႇၵေႃႈ မိူဝ်းတူၺ်းမိူဝ်းလွမ်ၼႆလႄႈ ပေႃးဝႃႈၵဵပ်းၶွၼ်ႇၵိၼ်ၵူၼ်းမိူင်းတႆးၵေႃႈ မိူဝ်းတူၺ်းမိူဝ်းလွမ်ၼႆလႄႈ သူဢမ်ႇႁၼ်ၼႃႇ ၵူၼ်းမိူင်းတုၵ်ႉၶၶၼ်ၸႂ်ဝၼ်းမိူဝ်ႈၼႆႉ။ သူၸဝ်ႈလႆႈၵိၼ်ၵျေႃႇၵိၼ်မူၼ်ႈယူႇ ၵႃႈပႂ်ႉႁပ်ႉပၢင်ၵႅဝ်ႈ ပႂ်ႉႁပ်ႉၸုမ်းၸုမ်းမူႇ ၵူၼ်းမိူင်းတုၵ်ႉၶပဵၼ်ၼမ်ႉမူၼ်ႈၼမ်ႉတႃၼႆ မိူဝ်းတူၺ်းၽွင်ႈလႄႈ ဝၼ်းမိူဝ်ႈၼႆႉ ၶဝ်ပဵၼ်ႁိုဝ်ဝႆႉ ၶဝ်ယူႇယၢပ်ႇၸိူင်ႉႁိုဝ် ၶၢၼ်ၸႂ် ၵူၼ်းမိူင်းတႆးၵေႃႈ ယၢမ်ႈလၢတ်ႈဝႃႈ ၵေႃႈတေဢဝ်ပုၼ်ႈၽွၼ်း ဝၼ်းမိူဝ်ႈၼႆႉၵေႃႈ သမ်ႉႁဵတ်းသင် ဢမ်ႇၸႂ်ႈဝႃႈ မႃးၵဝ်ႉပွတ်းၸၢၼ်းတိၵ်းတိၵ်း။ ပွတ်းႁွင်ႇၵူၼ်းမိူင်း ပွင်ႉပွင်ႉၶၢင်ႉၶၢင်ႉ ႁွင်ႉႁႆႈ သမ်ႉမိူဝ်းတူၺ်း မိူဝ်းတူၺ်းၽွင်ႈလႄႈ ပေႃးဝူၼ်ႉၼႆၵေႃႈ တူၺ်းႁၼ်ၵူၼ်းမိူင်းၽွင်ႈၼေႃႈ ယႃႇပေယူႇၼႂ်းသုင်သုင်ဝႆႉလႄႈ ထွမ်ႇၵႂၢမ်းတပႄးလုၵ်ႈၼွင်ႉ ဢၼ်ပႂ်ႉသႂ်ႇ ပႂ်ႉၸူၼ်း ပႂ်ႉတုမ် ၸီႉၸီႉတမ်တမ် ၵမ်း လူဝ်ႇငိုၼ်းၵႃႈၼႆႉ လူဝ်ႇၸႂ်ႉငိုၼ်းၵႃႈၼႆႉ ၵမ်းၵႃႈၼမ်ႉမၼ်းၵႃႈၼႆႉၼႆႉ မၼ်းတူၺ်းထိုင်ၵူၼ်းမိူင်းၽွင်ႈ ႁႂ်ႈမၼ်းတူၺ်းၽွင်ႈလႄႈ ယႃႇပေယူႇၼိူဝ်ပလၢင်ႇသႅင်လႄႈ ၸီႉဢဝ် ၸီႉဢဝ် ၸႂ်ႉမႃးယိုတ်းတႆးလီလီ ဝူၼ်ႉလႆႈၽွင်ႈလႄႈ ၵူၼ်းလူင်တႆး ၼႂ်းၸုမ်း SSPP ဢႃႉ ၵူၼ်းမိူင်းပွင်ႉၶၢင်ႉမႃးၼႆႉ လၢႆ ပေႃးသူင်ႇလိၵ်ႈမႃး ၵူႈတီႈၵူႈတၢင်း ဝႃႈၼႃႇ ပွတ်းႁွင်ႇၼႆႉ သူင်ႇမႃးတီႈၶဝ်ၵေႃႈ ၵပ်းသိုပ်ႇလႆႈ ထူဝ်းႁႃၸဝ်ႈၸၢႆးသူႉၵေႃႈ ၵပ်းသိုပ်ႇလႆႈၼႆၼႃႇ ပိူဝ်ႇထူဝ်းဢၼ်ၶဝ်ပၼ်ဝႆႉၸိူဝ်းၼႆႉၵေႃႈ ထၢမ်မႃးၵေႃႈ တိတ်းတေႃႇလႆႈ ထူဝ်းဢမ်ႇလႆႈၵေႃႈ ၽူင်းသႅပ်ႇႁၢမ်ႈလႆႈၵေႃႈၼႆ မိူဝ်းတူၺ်းဢၼ်လႂ်ဝႃႈၼႆ ၵူၼ်းလူင်တႆးၼႂ်းၸုမ်း SSPP ၼႃႇ ၵူၼ်းမိူင်းတႆးပွင်ႉၶၢင်ႉ ၵူႈတီႈၵူႈလႅၼ်ဢဝ် တင်းပွတ်းႁွင်ႇၼႆႉ တုၵ်ႉၶၼႃႇဝႃႈ ဝၼ်းၼိုင်ႈၼႆႉ ဝူၼ်ႉၽွင်ႈလႄႈ တူၺ်းၽွင်ႈလႄႈ ၵဵပ်းၶွၼ်ႇမႃး ပီယၢဝ်းၶၢဝ်းႁိုင် ၵူၼ်းၵေႃႈၵဵပ်းၵႂႃႇ ၶွၼ်ႇၵေႃႈၵဵပ်းၵႂႃႇ ငိုၼ်းၵေႃႈၵဵပ်းၵႂႃႇ ဢဝ်ၵႂႃႇၵူႈၺူဝ်း။ ပေႃးၵူၼ်းမိူင်းတုၵ်ႉၶ သူသမ်ႉမိူဝ်းတူၺ်းမိူဝ်းႁႃ မိူဝ်းတူၺ်းၽွင်ႈၼေႃႈ ယႃႇပေပၢႆႈၶူတ်ႉႁူဝ်ယူႇၼႂ်းတီႈၼွၼ်း တီႈလုၵ်ႉၼွၼ်းၶွင်တီႈတီႈၼေႃႈ။ ၵေႃႈဝႃႈသူတေလၢတ်ႈဢဝ်လူး တေဢဝ်ပုၼ်ႈၽွၼ်း သူမႃးႁႃၵဝ်းယၢင်ႇပွတ်းၸၢၼ်းၼိၵ်းတိ မႂ်ႇသုင်ၶႃႈ။